ၸႂ်ႈ 2 ၶိတ်ႇၵေႃႈ 30 ၼၼ်ႉၼႃႇ။ ၼႆႉ ဢဝ် ၼႆႉ 1 လူဝ်ႇ။ ဢၼ်ၼၼ်ႉ ၶွင်ၽႂ်ၼႃႇ။ ของไทยค่ะ มีผักสดๆ ผักดีๆ ค่ะ มาใหม่ค่ะ อันไหนถึง มาค่ะ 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 ဢူၺ်း လၢမ်းဢႃႈ။ ဢဝ်မိူဝ်းယၢင်ႈၵိၼ်။ ယၢင်ႈႁႂ်ႈ ၵေႃႇၾႆးၼႆႉ ယၢင်ႈ။ တဝ်ႈထၢၼ်ႇၼႃႇ တဝ်ႈထၢၼ်ႇၼႃႇ။ ဢဝ်ဘူၵ်ႇယႂ်ႇလႄႈ ဘူၵ်ႇယႂ်ႇၵေႃႈမီး။ ပိူင်ပႃးတွၼ်ႈယႂ်ႇယႂ်ႇ ပိူင်ယႂ်ႇၵေႃႈ ဢဝ်လဵၵ်ႉလဵၵ်ႉ။ ဢၼ်ယၢဝ်းၵေႃႈမီး ႁိုဝ် ဢၼ် ပဵင်းၵၼ်ၼၼ်ႉၼႆႉ။ မီးၵူႈမဵဝ်းၶႃႈ။ မီးၽၵ်း မၼ်း ဢၼ်ၼႆႉပဵၼ် ထူဝ်ႇၼဝ်ႈ ထူဝ်ႇၼဝ်ႈမွင်း ၽၵ်းၵၢတ်ႇ ၽၵ်းၶၢမ်း ၽၵ်းၵီႇလႃႇ ၽၵ်းၶီႈဝူဝ်း။